မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ လူင်ပွင်ၸိုင်ႈသိုၵ်းမၢၼ်ႈ သိုပ်ႇႁဵတ်းပၢင်ၵုမ်သၽႃးမိူင်းႁူမ်ႈတုမ် ၵူၺ်းၵႃႈ တႃႇလွင်ႈငမ်းယဵၼ်လႄႈၵၢၼ်မိူင်းၸိူဝ်းၼႆႉတႄႉ ဢမ်ႇပႆႇႁၼ်လၢႆးတၢင်းတႃႇပွင်သၢင်ႈလႆႈၶိုၼ်း။ ပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းၸႄႈဝဵင်းမွၵ်ႇမႆႇပီၼႆႉ လႆႈဝႃႈလုၵ်ႈဢွၼ်ႇဢၼ်မႃးၶိုၼ်ႈႁဵၼ်းဢဝ်တိူဝ်းၼမ်လိူဝ်ၵူႈပီ။ ၽွင်းပွႆးလူင်းပၢင်သွၼ်ၵေႃႈ မီးပၢင်တၢၼ်ႈၶႆႈပၼ်တၢင်းႁူႉပႃး။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ယၢမ်းလဵဝ် မၢၵ်ႇမႅင်းတိုၵ်ႉၵိုတ်းၶၢင်ႉဝႆႉတင်းၼမ်။ ၵူၼ်းဝၢၼ်ႈၵူၼ်းမိူင်းၵမ်ႈၽွင်ႈ ဢမ်ႇၸၢင်ႈၵႂႃႇႁဵတ်းသူၼ်ႁႆႈၼႃး။ လိူဝ်ၼၼ်ႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ တိုၵ်ႉမီးလွင်ႈယၢပ်ႇ ယင်းဢမ်ႇပႆႇပဵၼ်ၵၢၼ်ၶိုၼ်း။ လူင်ပွင်ၸိုင်ႈမိူင်းမၢၼ်ႈ သိုပ်ႇၸတ်းႁဵတ်းပၢင်ၵုမ်သၽႃးမိူင်းႁူမ်ႈတုမ် ၵူၺ်းၵႃႈ တႃႇလွင်ႈငမ်းယဵၼ်လႄႈၵၢၼ်မိူင်းၸိူဝ်းၼႆႉတႄႉ ဢမ်ႇပႆႇႁၼ်လၢႆးတၢင်းတႃႇပွင်သၢင်ႈလႆႈၶိုၼ်းၼႆၶႃႈ။ ၼႂ်းႁူဝ်လိူၼ်ၸုၼ်ႇ ပီ 2026 ၼႆႉ လူင်ပွင်ၸိုင်ႈသိုၵ်းမၢၼ်ႈ ၸတ်းပၢင်ၵုမ်သၽႃးမိူင်းႁူမ်ႈတုမ်။ ပွၵ်ႈၼႆႉ တေၸတ်းတႃႇၶၢဝ်းတၢင်း 2 လိူၼ်သေ သၽႃးတိူင်းလႄႈၸႄႈမိူင်းၵေႃႈ တေၸတ်းႁဵတ်းၵႂႃႇၸွမ်း။ တႄႇဝၼ်းထီႉ 2 ၼၼ်ႉၼႃႇ မၢႆၶပ်ႉၼႆႉ မၼ်းတေႁိုင် 2 လိူၼ်ဝႃႈ ပွၵ်ႈၼႆႉ ၸုၼ်ႇႁႂ်ႈၸုၼ်ႇလႆႈၼၼ်ႉၼႃႇ တေမီး သၽႃးမိူင်းႁူမ်ႈတုမ်လႄႈ သၽႃးၵူၼ်းမိူင်း သၽႃးၸိူဝ်ႉၸၢတ်ႈၼႆႉ တေပွၵ်ႈလဵဝ်ၵၼ် ဝၼ်းထီႉ 2 ၼႆႉ တေႁွင်ႉ ဢၼ်ပဵၼ်သၽႃးတီႈတိူင်းလႄႈမိူင်းၼႆႉ တေပဵၼ်ဝၼ်းထီႉ 9။ မၼ်း ဢႃႇၸႃႇတႃႇၼႆႉ ၶဝ်တေဢမ်ႇသူင်ႇပၼ်ၼႃႇၼေႃႈ ပႅတ်ႈၶဝ်တေမီးၶပ်ႉမၢႆ တႃႇတေတၢင်ႇလၢတ်ႈၼၼ်ႉၼႃႇ တႃႇပႅတ်ႈၶဝ်တေလၢတ်ႈတႄႉ။ ၼႂ်းပၢင်ၵုမ်သၽႃးၼႆႉ ၽူႈတႅၼ်းသၽႃးပႃႇတီႇသၢင်ႇသီႈ USDP ဢၼ်သိုၵ်းမၢၼ်ႈၵမ်ႉထႅမ်ဝႆႉၽၢႆႇလင်ၼၼ်ႉ ဢဝ်တီႈယူႇဝႆႉတင်းၼမ်။ ယွၼ်ႉၼၼ် တႃႇတႅၼ်းၽွင်းၸၢဝ်းၶိူဝ်း ၸိူဝ်းၶႂ်ႈပွင်သၢင်ႈတႃႇဝၢၼ်ႈမိူင်းၵေႃႈ မီးလွင်ႈၶဵင်ႇတႃးဝႆႉၼႆၶႃႈ။ ၼၼ်ႉတႄႉ ၶတ်းၸႂ်ႁႅင်းလိူဝ်ၵဝ်ႇၵႃႈႁႅင်းၼႆ ၸၢဝ်းၶိူဝ်းႁဝ်း ပႃႇတီႇၸၢဝ်းၶိူဝ်း မီးဢိတ်းၵၼ်ၼႃႇ ဢဵၼ်ႁႅင်းႁဝ်းၵေႃႈ မီးၼမ်တီႈမိူင်းႁူမ်ႈတုမ်ၼႆႉ တႅၼ်းၽွင်းၼႆႉ 500 ပၢႆၼႃႇ 500 ပၢႆၼႆႉ မၼ်းတေမီး 40-50 ၼႆႉ မီး 10% ၼႃႇ ၼႂ်းသၽႃးၼႆႉၵေႃႈ တေပဵၼ်ဝႆႉ ၸုမ်းသၢင်ႇသီႈ ႁၢမ်ႈၼမ်လႄႈၼႆႉ ဢၼ်ၼႆႉ ဢၼ်တေမႃးတိူဝ်ႉၶိူၵ်ႈဝၢၼ်ႈမိူင်းဢႃႈ ဢၼ်တေမႃးတိူဝ်ႉၶိူၵ်ႈၸၢဝ်းၶိူဝ်းႁႃႉၼႆႉ ပေႃးၵဵဝ်ႇလူၺ်ႈပၵ်းပိူင်ၸိူဝ်းၼၼ်ႉ တေပဵၼ်မႃးၼႆႉ တေႁဵတ်းမႃးၼႆႉ ၸိူဝ်းၼၼ်ႉတႄႉၼႆႉ ဢၼ်ၼႆႉ ႁဝ်းၵေႃႈတေလႆႈလုၵ်ႉၶတ်းၶၢၼ်ႉ။ ထႅင်ႈၽၢႆႇၼိုင်ႈၵေႃႈ ယွၼ်ႉလႆႈယူႇတႂ်ႈပိူင်ငဝ်ႈပိုင်းမိူင်း 2008 သေ တေၸတ်းသၢင်ႈၼႃႈၵၢၼ်တႃႇဝၢၼ်ႈမိူင်းၵႂႃႇၼႆလႄႈ ႁႅင်းပွင်သၢင်ႈဢႃႇၼႃႇၵေႃႈ ယူႇတႂ်ႈသိုၵ်းမၢၼ်ႈဝႆႉ။ ယွၼ်ႉၼၼ် လွင်ႈလႅၵ်ႈလၢႆႈလႄႈ ၵၢၼ်ငမ်းယဵၼ်ၸိူဝ်းၼၼ်ႉၵေႃႈ တေဢမ်ႇၸၢင်ႈပဵၼ်မႃးလႆႈ။ ၶၵ်ႉတွၼ်ႈၸိူဝ်းၼႆႉၼၼ်ႉၼႃႇၼေႃႈ ပရေႃးသႅတ်ႉ ဢၼ်ပဵၼ်ယူႇၸိူဝ်းၼႆႉ မၼ်းၵေႃႈလုၵ်ႉတီႈ တင်ႈတႄႇပိူင်ငဝ်ႈပိုင်းမိူင်း 2008 ႁေၵေႃႈပဵၼ်ၵႂႃႇ မၼ်းၵေႃႈမီးလွၵ်းလႅင်းလၢႆးဢီႈသင် ပွင်ႇဝႃႈတႄႉၵေႃႈ ဢႃႇၼႃႇၵမ်ႈၼမ်တႄႉ မီးၼႂ်းမိုဝ်းသိုၵ်းၼၼ်ႉၼႃႇၼေႃႈ။ ၸိူဝ်းဢၼ်ၶဝ်ၵႂႃႇယူႇၼႂ်းၼၼ်ႉ ၶဝ်မီးၼမ်ႉၸႂ် တွၼ်ႈတႃႇတေႁဵတ်း ၶႂ်ႈႁဵတ်းလွင်ႈလႅၵ်ႈလၢႆႈဝႃႈ လွင်ႈငမ်းယဵၼ်ၼႆသေတႃႉၵေႃႈ ၸွင်ႇၶဝ်တေႁဵတ်းလႆႈႁႃႉၼၼ်ႉၼႆတႄႉၵေႃႈ ၶေႃႈတွပ်ႇၵေႃႈမီးဝႆႉယူႇ။ ဢၼ်ၶႃႈႁၼ်ထိုင်တႄႉ လုၵ်ႉတေႃႇဢၼ်ၼႆႉ မၼ်းတေပဵၼ်ၽၢၼ်းပုင်ၼႄၼႃႈတိူဝ်းမၼ်း ၸိူင်ႉၼၼ်ဝႆႉၼေႃႈ။ လႄႈ လွင်ႈလႅၵ်ႈလၢႆႈ ဢၼ်ၸႅတ်ႈၸၢင်ႇဝႃႈ ဢၼ်မီးလွင်ႈငမ်းယဵၼ်ၸိူဝ်းၼႆႉၵေႃႈ တေဢမ်ႇၸၢင်ႈႁဵတ်းလႆႈတႄႉတႄႉၼေႃႈ။ ၶႃႈတႄႉၵေႃႈ ႁၼ်ထိုင်ၸိူင်ႉၼႆၼႆၶႃႈ။ သိုၵ်းမၢၼ်ႈၼႆႉ ၸတ်းပၢင်လိူၵ်ႈတင်ႈသေ ၵုမ်းၵမ်ဝႆႉဢႃႇၼႃႇတင်းမူတ်းလႄႈ ပၢင်လိူၵ်ႈတင်ႈပွၵ်ႈၼႆႉ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်း။ ၼင်ႇႁိုဝ်လုမ်ႈၾႃႉတေလူတ်းယွမ်း လွင်ႈပၼ်ႁႅင်းႁိပ်ႇလႄႈ သိုၵ်းမၢၼ်ႈၶဝ် ၸင်ႇၶိုၼ်းလၢႆႈပဵၼ်လူင်ပွင်ၸိုင်ႈၵူၼ်းမိူင်း။ လွင်ႈၼႆႉၵေႃႈ တႃႇႁႂ်ႈၵၢၼ်ႁိမ်ၸိင်းဢႃႇၼႃႇဝၢၼ်ႈမိူင်း ပဵၼ်တၢင်းၵၢၼ်မႃးၼႆသေ ၸင်ႇႁႂ်ႈပႃႇတီႇသၢင်ႇသီႈ USDP ၶဝ်ႈဢဝ်တီႈယူႇပဵၼ်ႁႅင်းယႂ်ႇဝႆႉ။ လိူဝ်ၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇသမ်ႉ ႁဵတ်းၸွမ်းၼင်ႇပိူင်တမ်းဝၢင်းမၼ်းၼၼ်ႉသေ ၶိုၼ်ႈပဵၼ်မႃးၸွမ်ၸိုင်ႈမိူင်းႁူမ်ႈတုမ်။ ၵွပ်ႈၼႆ တႃႇၵၢၼ်သိုၵ်းၵၢၼ်မိူင်းၸိူဝ်းၼႆႉၵေႃႈ တေသိုပ်ႇယၢင်ႈၸွမ်းလၢႆးၵၢၼ်သိုၵ်းမၢၼ်ႈၵူၺ်းၼႆ ၽူႈလူင်ႉလႅၼ်ႇၵၢၼ်မိူင်းၶဝ် ဢွၼ်ထတ်းသၢင်ဝႆႉၼင်ႇၼႆၶႃႈဢေႃႈ။ ၼႂ်းၸႄႈဝဵင်းပၢင်လွင်းၼႆႉ ၽၵ်းယွၼ်ႈၼၢင်းၶဵဝ် ဢၼ်ဢွၵ်ႇၼႂ်းသူၼ်ၼႂ်းႁႆႈ ဢမ်ႇမီးၵႃႈၶၼ်မိူၼ်ၵူႈပီ။ ယၢမ်းလဵဝ်ၵေႃႈ ၶၼ်ၽၵ်းၵၢတ်ႇပီ တူၵ်းလူင်းႁႅင်းလႄႈ ၸဝ်ႈသူၼ်ၶဝ် သုမ်းတိုၼ်းလၢင်းတင်းၼမ်ၼႆၶႃႈ။ မိူင်းလႃႈထုင်ႉ မိူဝ်ႈလဵဝ် ပေႃးထိမ်ႈလႆႈ ပဵၼ်သူၼ်သူၼ်ၼႆႉ ဢဝ်ၶၢႆၶူမ်ႈၽႄႈ ဢဝ်ၶၢႆၶူမ်ႈလီ မီးဢေႃႈ မီးဢေႃႈ မီးတင်းၼမ်ၼႃႇ။ ပိူၼ်ႈၺႃးပႅတ်ႈ ၽႂ်သၵေႇပၢင်လွင်းၼႆႉၼႃႇ မၼ်းၶၢႆဢမ်ႇလႆႈၼႃႇ ၵူၼ်းဢဝ်ၵေႃႈ ဢမ်ႇဢဝ်ၽဵင်ႇပႄႉၼႃႇ ၶၢႆမိူင်းမၢၼ်ႈၵေႃႈ ပေႃးဢမ်ႇႁၢင်ႈလီ ပိူၼ်ႈဢမ်ႇသိုဝ်ႉ ထၢင်ႇလီၶိုၼ်ႈၼႃႇ ၶၢတ်ႇၼၼ်ႉသမ်ႉၶိုၼ်ႈၼႃႇ။ ဢဝ်မိူင်းလႃႈလုင်း ပဵၼ်ၵေႃႉၵေႃႉၶၢႆဢမ်ႇလႆႈၼႃႇ ထိမ်ႈဝႆႉၵႃႈႁိမ်းတၢင်းၼႆႉ ပိူၼ်ႈၶႂ်ႈဢဝ်ၵေႃႈ ဢမ်ႇဢဝ်ၵေႃႈယဝ်ႉၼႃႇ။ ဢိင်ဢူၺ်ႇႁႃၸွႆႉ ပိူၼ်ႈဢမ်ႇသိုဝ်ႉ ၶႂ်ႈသႅတ်ႈထႅင်ႈ ဢိင်ဢူၺ်ႇ ယိင်ႈၵူမ်ႈ ၶၢႆသမ်ႉပႄႉ လင်သမ်ႉသဵင်ႈၼမ် ဢူဝ်ႈ ပၢၼ်လႂ်တႄႉ ၵႄႈၼႆၼႆႉ ၶၼ်လၢတ်ႈၵေႃႈ မႅၼ်ႈမိူၼ်ပွၵ်ႈၵၼ်ၼေႃႈ။ တႃႇၽုၵ်ႇသွမ်ႈၽၵ်းၶဵဝ် ႁႂ်ႈပေႃးမၢၵ်ႇပူင်းႁူင်းၵႂႃႇၼၼ်ႉ ၸဝ်ႈသူၼ်ၶဝ်လႆႈလူင်းတိုၼ်းလၢင်း ၵႃႈၸၢင်ႈၵႃႈၽုၼ်ႇၸိူဝ်းၼႆႉတင်းၼမ်။ ၵူၺ်းၵႃႈ ၽွင်းၶူဝ်းသူၼ်ဢွၵ်ႇမႃးသမ်ႉ လႆႈၵႃႈၶၼ်ပေႃးလႄႈ တႃႇတေၽုၵ်ႇၵႂႃႇထႅင်ႈမိူဝ်းၼႃႈၼၼ်ႉ ၸဝ်ႈသူၼ်ၶဝ်ယင်းတိုၵ်ႉယၢပ်ႇၵိၼ်းဝႆႉၼႆၶႃႈ။ ဢေႃႈ လႆႈၶႃႈ ပိူၼ်ႈဢၼ်ထႆတင်းၸၵ်းလူင်ၵေႃႈ ၸဝ်ႈၼႃႈယီႈပၼ်ၶိင်း ၼႆႉ ဢေႃႈ ၸဝ်ႈသမ်ႉၵႃႈယဝ်ႉၼႃႇ ၵူၼ်းႁဵတ်းၵၢၼ်ၵေႃႈယၢပ်ႇၸႃႉ လႆႈၸၢတ်ႈတူၼ်ႈၸိူဝ်းလဵၵ်းမၼ်းၼႃႇ ယိင်ႈလိူၼ် ၽုၵ်ႇထႅင်ႈမွၵ်ႈ 3 လိူၼ်ၼႃႇ 4 လိူၼ် ၸင်ႇၵွႆႈလႆႈၽၢၼ်ႇ ၼႆႉ ဢမ်ႇႁၼ်ၸွမ်းတၢင်းၼႃႈၼႆ ၽုၵ်ႇၽုၵ်ႇၵေႃႈ သုမ်းလၢႆ သုမ်းလၢႆ ၵူႈၸုပ်ႈၵူႈၸုပ်ႈဢႃႈ ၼႆႉ မိူဝ်ႈလဵဝ် မၢၵ်ႇၵသူမ်ႈၵေႃႈ သမ်ႉၶၢႆလၢႆ မၢၵ်ႇၵသူမ်ႈၵေႃႈ ယိင်ႈၸွႆႈႁႃႈၸွႆႈ ၼႆႉ ဢၼ်သုမ်း သုမ်းၼၼ်ႉလႄႈ ဢလၢင်းၵေႃႈဢမ်ႇလႆႈ သီႇၸႂ်သီႇယၢင်ႇဝႆႉ လီၽုၵ်ႇႁႃႉ ဢမ်ႇၽုၵ်ႇႁႃႉၼႆ ပဵၼ်ၸႃႉ ၽုၵ်ႇသွမ်ႈထႅင်ႈၵေႃႈ ဢလၢင်းသမ်ႉမီးၼႆ ယၢပ်ႇၶိုၼ်ႈ ယိင်ႈတႅၼ်းမႃးၶိုၼ်းပိူၼ်ႈၼႆ တႅၼ်းသမ်ႉလႆႈၼႆ လႆႈႁႃထုၵ်ႇလီထုၵ်ႇၶွတ်ႇလႄႈ တႅၼ်းၶိုၼ်းမႃးၸူဝ်ႈယႃႉၼႆ ၵေႃႈမၼ်းမီးတင်းၼမ်ဢႃႈ။ ၼႂ်းၸႄႈဝဵင်းပၢင်လွင်းၼႆႉ ၼွၵ်ႈလိူဝ်ၽၵ်းၵၢတ်ႇပီ လႆႈၵႃႈၶၼ်ပေႃးယဝ်ႉ ၽၵ်းယွတ်ႈၼၢင်းၶဵဝ်တၢင်ႇမဵဝ်း မိူၼ်ၼင်ႇ မၢၵ်ႇၶိူဝ်သူမ်ႈ ၶဝ်ႈၵၢပ်ႇ ဢႃႇလူး တႄႇၵႂႃႇၸိူဝ်းၼႆႉၵေႃႈ လႆႈၵႃႈၶၼ်ပေႃးမိူၼ်ၵၼ်။ ယွၼ်ႉၼၼ် ၸဝ်ႈသူၼ်ၵမ်ႈၽွင်ႈ ထိုင်တီႈလႆႈၵိုတ်းယင်ႉပႅတ်ႈၵၢၼ်ၽုၵ်ႇသွမ်ႈၵေႃႈမီး။ လိူဝ်ၼၼ်ႉ ၼႂ်းမိူင်းတႆးလၢႆတီႈလၢႆဝဵင်းၵေႃႈ ၶၼ်ၵုၼ်ႇပုင်ႈၶိုၼ်ႈၵူႈဝဵင်း။ ၵူၺ်းၵႃႈ ၽၵ်းယွတ်ႈၼၢင်းၶဵဝ် မၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼႆႉတႄႉ လႆႈၵႃႈၶၼ်ပေႃးလႄႈ ၸဝ်ႈသူၼ်ၸဝ်ႈၼႃးၶဝ် လႆႈထူပ်းလွင်ႈၶဵင်ႇတႃႉတၢင်းယၢပ်ႇၽိုတ်ႇလၢႆလွင်ႈ။ ယွၼ်ႉၼၼ် သင်ၽူႈမီးပုၼ်ႈၽွၼ်း ၸိူဝ်းယိပ်းၵမ်ဢႃႇၼႃႇဝၢၼ်ႈမိူင်းၶဝ် ဢမ်ႇၵုမ်းထိင်းလႆႈၵႃႈၶၼ်မၢၵ်ႇၶဝ်ႈတဝ်ႈၼမ်ႉ ၽၵ်းယွတ်ႈၼၢင်းၶဵဝ်ၸိူဝ်းၼႆႉၸိုင် ၵူၼ်းမိူင်းလႄႈ ၸဝ်ႈႁႆႈၸဝ်ႈၼႃးၶဝ် ယိင်ႈၶႅၼ်းတေၸၢင်ႈႁူပ်ႉထူပ်းတၢင်းယၢပ်ႇၽိုတ်ႇလိူဝ်ၼႆႉထႅင်ႈၼႆၶႃႈ။ ပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းၸႄႈဝဵင်းမွၵ်ႇမႆႇ ပီၼႆႉ လႆႈဝႃႈလုၵ်ႈႁဵၼ်းဢၼ်မႃးၶိုၼ်ႈႁဵၼ်းသွၼ်ဢဝ် တိူဝ်းၼမ်လိူဝ်ၵူႈပီ။ ၽွင်းပွႆးလူင်းပၢင်သွၼ်ၵေႃႈ မီးပၢင်တၢၼ်ႈၶႆႈပၼ်တၢင်းႁူႉပႃးထႅင်ႈၼႆၶႃႈ။ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းမွၵ်ႇမႆႇ ပိုတ်ႇၽုၺ်ႇပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ တင်ႈတႄႇလိူၼ်ဢေႇပရႄႇ တေႃႇထိုင်လိူၼ်မေႇ ပီ 2026 ၼႆႉသေ ပီၼႆႉ လႆႈဝႃႈမီးလုၵ်ႈႁဵၼ်းၼမ်ၶိုၼ်ႈမႃးလိူဝ်ၵူႈပီ။ မိူဝ်ႈပီပူၼ်ႉမႃးၼၼ်ႉ ႁဝ်းၶႃႈမီးယူႇ 200 ပၢႆၼႆႉ ပီၼႆႉလႆႈတိူဝ်းလိူဝ်မႃးထႅင်ႈသွင်ပုၼ်ႈၼႆႉ 600 ပၢႆၶႃႈ။ တႄႉဝႃႈ ပဵၼ်ႁႅင်း လုၵ်ႈႁဵၼ်းလႄႈမေႃသွၼ်ၼႆႉ ၵေႃႈလႆႈဝႃႈတိူဝ်းမႃးထႅင်ႈ တင်းၼမ်တင်းလၢႆယူႇၶႃႈ။ ပီၼႆႉၼႆႉ ႁဝ်းၶႃႈ ဢမ်ႇၵွမ်ႉၵူၺ်း ၼႂ်းပွၵ်ႉ ၼႂ်း 10 ပွၵ်ႉၵူၺ်းၼႆႉ ႁဝ်းၶႃႈ ဢမ်ႇတိူဝ်းၵႂႃႇထႅင်ႈ ႁႂ်ႈႁူမ်ႈႁွမ်းပႃး ၼႂ်းဢိူင်ႇၼႆႉ မီးဢိူင်ႇသၢင်ႈဝၢၼ်ႈ ဢိူင်ႇသၢင်ႈသႅင်ၼႆႉ ႁဝ်းၶႃႈလႆႈႁူမ်ႈႁွမ်းပႃးယူႇ ႁႃႈဝၢၼ်ႈၶႃႈဢေႃႈ။ ဢၼ်ႁဝ်းၶႃႈမႃးတွပ်ႇၼႆႉၼႆႉ တေမီးယူႇ 329 ၵေႃႉၶႃႈ။ ၼႂ်းဢၼ်ႁဝ်းၶႃႈမႃးတွပ်ႇၼၼ်ႉၼႆႉ တေမီးသၼ်ႇလိၵ်ႈႁဝ်းၶႃႈ သႅၵ်ႇဝႆႉပဵၼ် ၾိင်ႈငႄႈပုတ်ႉထၼၼ်ႉ ႁဝ်းၶႃႈသႅၵ်ႇဝႆႉ သၼ်ႇငဝ်ႈလႄႈ သၼ်ႇၼိုင်ႈၶႃႈ။ လႄႈၵေႃႈ မီးထႅင်ႈလိၵ်ႈလၢႆးတႆးၶႃႈ မီးသၢမ်သၼ်ႇၶႃႈ။ တွၼ်ႈတႃႇလုၵ်ႈဢွၼ်ႇသႅၼ်းႁုၼ်ႈမႂ်ႇၼႆသေ လႆႈၸတ်းပႃးပၢင်ယွင်ႈယေႃးမေႃသွၼ် တွၼ်ႈသူးလုၵ်ႈႁဵၼ်းယဝ်ႉ မီးပႃးပၢင်တၢၼ်ႈၶႆႈၸိူဝ်းၼႆႉသေ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 29 တေႃႇထိုင်ဝၼ်းထီႉ 31 လိူၼ်မေႇၼႆႉၼႆၶႃႈ။ ပီၼႆႉၼႆႉ ႁဝ်းၶႃႈ ပွႆးလူင်းပၢင်သွၼ်ႁဝ်းၶႃႈၼၼ်ႉၼႆႉ လုၵ်ႈႁဵၼ်းႁဝ်းၶႃႈလႄႈ မေႃသွၼ်ႁဝ်းၶႃႈၵေႃႈၼမ်ၼႆလႄႈ ႁဝ်းၶႃႈယိူင်းဢၢၼ်းဝႃႈ ႁႂ်ႈပဵၼ်တီႈမၢႆတွင်း ၼႂ်းပွႆးလူင်းပၢင်သွၼ် ႁႂ်ႈမီးပႃးပိုၼ်ႉႁူႉပၢႆးႁၼ် ၵဵဝ်ႇၵပ်း ပိုၼ်းဝဵင်းမွၵ်ႇမႆႇႁဝ်းၶႃႈၼႆႉ ႁဝ်းၶႃႈတေမီးပႃးပၢင်တၢၼ်ႈၶႆႈ ၽူႈႁူႉႁၼ်ႁဝ်းၶႃႈ ပေႃႈသလေးဝၼ်းလႅင်း ၼႆႉတေမႃးတၢၼ်ႈၶႆႈၼႆႉ ပၼ်ပႃးပၢင်တၢၼ်ႈၶႆႈ ၵဵဝ်ႇၵပ်းလွင်ႈပိုၼ်းမိူင်းမွၵ်ႇမႆႇ ဢၼ်ၼၼ်ႉ ပိုၼ်းဝဵင်းၼၢင်းၽၵ်းၶုမ်ႁဝ်းၶႃႈယူႇၼႆ ႁဝ်းၶႃႈယိူင်းဢၢၼ်းပႃး သႂ်ႇပႃး ပေႃႈ ပၢင်တၢၼ်ႈၶႆႈၼႆႉၶႃႈဢေႃႈ။ လႄႈၵေႃႈ လုၵ်ႈႁဵၼ်းႁဝ်းၶႃႈလႄႈ မေႃသွၼ်ႁဝ်းၶႃႈၼႆႉၵေႃႈ ႁဝ်းၶႃႈမီး ပၢင်တၢင်းၵႃႈႁေ ပၢင်မူၼ်ႈသိူဝ်းႁေ လႄႈၵေႃႈ မီးၵၢၼ်တွၼ်ႈသူး မေႃသွၼ်လႄႈ လုၵ်ႈႁဵၼ်းၶဝ် တင်းၼမ်တင်းလၢႆ လႄႈၵေႃႈ ယိူင်းဢၢၼ်းဝႆႉၸိူင်ႉၼၼ်ၶႃႈဢေႃႈ။ ပၢင်သွၼ်လိၵ်ႈလၢႆးတႆး တီႈဝဵင်းမွၵ်ႇမႆႇ ပီၼႆႉ ႁွတ်ႈထိုင်မႃးပွၵ်ႈၵမ်းႁူၵ်းယဝ်ႉ ၼႆၵေႃႈ ယိူင်းဢၢၼ်း ၼင်ႇႁိုဝ်လုၵ်ႈဢွၼ်ႇၶဝ် ပေႃးတေမီးလွင်ႈယဵၼ်ႇငႄႈလႄႈ ႁူႉၸၵ်းၵႂၢမ်းလၢတ်ႈၽႃႇသႃႇတူဝ်ၵဝ်ႇသေ ၸင်ႇလႆႈၸတ်းႁဵတ်းပၢင်သွၼ်ဢၼ်ၼႆႉမႃး။ လိူဝ်ၼၼ်ႉ တၢင်ႇၸၢဝ်းၶိူဝ်းၸိူဝ်းၼႆႉၵေႃႈ မီးလွင်ႈပူင်သွၼ်လိၵ်ႈလၢႆးႁင်းၽႂ်မၼ်းမိူၼ်ၵၼ်။ လွင်ႈၼႆႉ ပဵၼ်တၢင်းၵမ်ႉထႅမ် တႃႇႁႂ်ႈလုၵ်ႈဢွၼ်ႇၶဝ် သူၼ်ၸႂ်ၼႂ်းၵၢၼ်ႁဵၼ်းပၢႆးပိင်ႇၺႃႇမႃးထႅင်ႈဢၼ်ၼိုင်ႈလႄႈ မီးပုၼ်ႈၽွၼ်းတႃႇၸၢဝ်းၶိူဝ်းပႃးၼႆၶႃႈ။ ၸုမ်းပျီႇတူႉၸိတ်ႉပဢူဝ်း PNO ႁူမ်ႈလူၺ်ႈၵူၼ်းၵႃႉၶၢႆတီႈလိၼ်ၶဝ် ႁူမ်ႈၵၼ်တဵၵ်းသိမ်းတီႈလိၼ်ၵူၼ်းမိူင်းသေ မိပ်ႇဢီးႁႂ်ႈၶၢႆႉဢွၵ်ႇၼႂ်းပိုၼ်ႉတီႈလႄႈ တေႃႇထိုင်ယၢမ်းလဵဝ် ၵူၼ်းပိုၼ်ႉတီႈၶဝ် တိုၵ်ႉထူပ်းလွင်ႈယၢပ်ႇၽိုတ်ႇတႃႇတီႈယူႇတၼ်းသဝ်းၼႆၶႃႈ။ ၵူၼ်းမိူင်းဝၢၼ်ႈယွင်ႇပိၼ်ႇ ၼႂ်းၸႄႈဝဵင်းႁူဝ်ပူင်း ဢၼ်မီးလင်ၶႃးႁိူၼ်း 270 ပၢႆၼႆႉ ထုၵ်ႇမၢပ်ႇၼႄဝႃႈ ပဵၼ်ၽူႈပူၼ်ႉပႅၼ်ၼႆသေ မိူဝ်ႈလိူၼ်ၾႅပ်ႇဝႃႇရီႇ ပီ 2026 ၼႆႉ ၸုမ်းပျီႇတူႉၸိတ်ႉပဢူဝ်း PNO ႁူမ်ႈလူၺ်ႈၵူၼ်းၵႃႉၶၢႆတီႈလိၼ်ၶဝ် ႁွင်ႉၾၢႆႇပလိၵ်ႈ ဢၼ်ယူႇတႂ်ႈသိုၵ်းမၢၼ်ႈသေ ဢဝ်ၵွင်ႈလွၵ်ႇငိုတ်ႈ လိုပ်ႈႁေႃႈၵူၼ်းဝၢၼ်ႈ ႁႂ်ႈၶၢႆႉဢွၵ်ႇယဝ်ႉ ယင်းၸီႉသင်ႇထႅင်ႈဝႃႈ ၼႂ်းႁၢင်လိူၼ်မေႇၼႆႉ ႁႂ်ႈၶၢႆႉဢွၵ်ႇယဝ်ႉတူဝ်ႈတင်းမူတ်း။ ယွၼ်ႉၼၼ်လႄႈ ၼႂ်းဝၼ်းထီႉ 27 လိူၼ်မေႇၼႆႉ ၸင်ႇမီးၶေႃႈၸီႉသင်ႇ ႁႂ်ႈၶၢႆႉဢွၵ်ႇထႅင်ႈ။ ၵူၼ်းဝၢၼ်ႈၶဝ်တႄႉ ႁူပ်ႉထူပ်းတၢင်းယၢပ်ႇၽိုတ်ႇ လွင်ႈႁိူၼ်းယေး တီႈယူႇတၼ်းသဝ်းလႄႈ တႃႇၽုၵ်ႇသွမ်ႈ ႁဵတ်းသူၼ်ၽုၵ်ႇၵိၼ် ၸိူဝ်းၼႆႉၵူၺ်းဢမ်ႇၵႃး တႃႇယႃႉႁိူၼ်းၵဝ်ႇၼၼ်ႉၵေႃႈ ၵႃႈၸၢင်ႈယႃႉႁိူၼ်းၼိုင်ႈလင်ၼႆႉ လႆႈပၼ်ငိုၼ်းဢမ်ႇယွမ်း 500,000 လူးၵွၼ်ႇ။ ၵဵဝ်ႇလူၺ်ႈလွင်ႈၼႆႉ ႁွင်ႈၵၢၼ်ၾၢႆႇၽွင်းငမ်းၸႄႈဝဵင်း ဢၼ်ယူႇတႂ်ႈသိုၵ်းမၢၼ်ႈတႄႉ ၶိုၼ်းမၵ်းမၼ်ႈပၼ်တီႈလိၼ်တႃႇၵူၼ်းဝၢၼ်ႈၶဝ် ႁႂ်ႈယူႇသၢင်ႈသဝ်းၸိူဝ်းၼႆႉၶိုၼ်းယူႇ။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ဢွင်ႈတီႈလိၼ်ၸိူဝ်းၼႆႉ ၾၢႆႇၽွင်းငမ်းၸႄႈဝဵင်းၶဝ် မႃးထူမ်တီႈလိၼ်သဵၼ်ႈတၢင်းၸိူဝ်းၼႆႉမဵဝ်းလဵဝ်ၵူၺ်း။ ႁိူၼ်းၽၵ်းၽႃလၢႆး တႃႇၵူၼ်းဝၢၼ်ႈၶဝ် ပေႃးတေယူႇသဝ်းလႆႈၸူဝ်ႈၶၢဝ်းလႄႈ ၼမ်ႉတႃႇၸႂ်ႉတိုဝ်းၸိူဝ်းၼႆႉၵေႃႈ ယင်းဢမ်ႇႁၢင်ႈႁႅၼ်းပၼ်သင်။ လိူဝ်ၼၼ်ႉ တႃႇၵူၼ်းဝၢၼ်ႈၶဝ် တေၵႂႃႇႁႃမႆႉမူၵ်ႇမႆႉမွင် မႃးသၢင်ႈႁိူၼ်းၸူဝ်ႈၶၢဝ်းၼၼ်ႉၵေႃႈ မႆႉဢမ်ႇၵုမ်ႇထူၼ်ႈလႄႈ တိုၵ်ႉလူဝ်ႇတၢင်းၸွႆႈထႅမ်ဝႆႉယူႇ။ သိုၵ်းမၢၼ်ႈယိုတ်းမိူင်းၼႆႉ ဢဝ်ၶေႃႈဢၢင်ႈဝႃႈ တႃႇၶႂၢၵ်ႈၶူင်းၵၢၼ်တီႈလိၼ်ဝဵင်းၼႆသေ သိမ်းဝႆႉတီႈလိၼ်ၵူၼ်းဝၢၼ်ႈယွင်ႇပိၼ်ႇယဝ်ႉ တီႉၺွပ်းၵူၼ်းဝၢၼ်ႈၵႂႃႇထႅင်ႈ 10 ၵေႃႉ။ တေႃႇထိုင်ယၢမ်းလဵဝ် တိုၵ်ႉပွႆႇပၼ်ၶိုၼ်းၵူၼ်းဝၢၼ်ႈႁူၵ်းၵေႃႉၵူၺ်းသေ ထႅင်ႈသီႇၵေႃႉတႄႉ ၺႃးမၢပ်ႇဢဝ်တၢင်းၽိတ်း တူၵ်းၶွၵ်ႈၶၢဝ်းယၢဝ်းဝႆႉၼႆၶႃႈ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ မၢၵ်ႇမႅင်းၵိုတ်းၶၢင်ႉဝႆႉတင်းၼမ်။ ၵူၼ်းဝၢၼ်ႈၵူၼ်းမိူင်းၵမ်ႈၽွင်ႈ ဢမ်ႇၸၢင်ႈၵႂႃႇႁဵတ်းသူၼ်ႁႆႈၼႃး။ လိူဝ်ၼၼ်ႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ တိုၵ်ႉမီးလွင်ႈယၢပ်ႇ ယင်းဢမ်ႇပႆႇပဵၼ်ၵၢၼ်ၶိုၼ်းၼႆၶႃႈ။ သၢမ်ပုၼ်ႈၼႆႉ ဢၼ်ပႅတ်ႈၼႆႉ ၼိုင်ႈပုၼ်ႈၼႆႉ ပဵၼ်မီးဝႃႈ ဢၼ်ၵႆပိူၼ်ႈ ႁဝ်းၵေႃႈႁဵတ်းဢွင်ႇလူးၵေႃႈ ဢၼ်ၸမ်ႁိမ်းဢီးဢေႃႈ ၸိူင်ႉၼႆၵေႃႈ ပိူၼ်ႈႁဵတ်း မၢင်ၵေႃႉၵေႃႈ ပိူၼ်ႈၵေႃႈၵူဝ် မၢင်ၵေႃႉၵေႃႈ ပိူၼ်ႈဢမ်ႇမီးဢၼ်လၢင်းႁဵတ်းၼႆၼၼ်ႉၼႃႇ။ လီဝႃႈ ဢမ်ႇလီဝႃႈ ႁဝ်းၵေႃႈယိုတ်းယၢမ်းမၢၵ်ႇႁႂ်ႈဝႃႈၼႆ ၸၼ်ႉၼေႃႈ ၸဵတ်းၼွင်ၶဵဝ်ၸိူဝ်းၼႆႉ ၸဵတ်းၼွင်ၶဵဝ်ၸိူဝ်းၼႆႉ တိုၵ်ႉမိူဝ်ႈၼၼ်ႉၼႃႇ မီးလွႆယူႇဝႆႉလႄႈ ၵမ်းၼႆႉ ၵၢင်ဝၼ်းသိုၵ်းမၢၼ်ႈ ႁဵတ်းၼႆႁိုဝ်လႃႇ သိုၵ်းမၢၼ်ႈၺႃး ၵူၼ်းမၢၼ်ႈၺႃး ႁဵတ်းၼႆၼၼ်ႉ။ ယွၼ်ႉမၢၵ်ႇမိုဝ်ႈၸိုၼ်းယမ်းလႄႈ ၼွၵ်ႈလိူဝ်ၵၢၼ်သူၼ်ႁႆႈၼႃးယဝ်ႉ ၵၢၼ်ပၢႆးမၢၵ်ႈမီးတၢင်ႇမဵဝ်းၵေႃႈ ဢမ်ႇၸၢင်ႈႁႃၵိၼ်မိူၼ်ၵၼ်။ ၵွပ်ႈၼႆ ၶူဝ်းၵုၼ်ႇသိၼ်ၵႃႉလႄႈ ၶူဝ်းဢွၵ်ႇၼႂ်းပိုၼ်ႉတီႈၵေႃႈ ၵႃႈၶၼ်ပုင်ႈၶိုၼ်ႈႁႅင်း။ ၵႂႃႇႁႃၵိၼ်ၶပ်ႉၵိၼ်ၼႆႉၼေႃႈ ပိူၼ်ႈတၢၼ်ႇတၢၼ်ႇ ပိူၼ်ႈႁပ်ႉၵႂႃႇမႃးလႄႈ ပေႃးၵႂႃႇ ပေႃးၶႃႈၼႆႉ ၵႂႃႇႁႃၼေႃႇဝႃႈၼႆႁိုဝ်လႃႇ ႁႃႁဵတ်းဝႃႈၼႆႁိုဝ်လႃႇ ၼေႃႇၼႆႉ ပေႃးၵႂႃႇတၢင်ႇငိုၼ်း 5,000 ၼႆႉ ပေႃးသွင်ၵေႃႉၼႆႉ ၸႂ်ႉတိုဝ်းပေႃးၵူႈၵိၼ် မွၵ်ႈတၢၼ်ႇဝၢၼ်ႇၵူႈၵႂႃႇ 5,000 ၵၼ်ၼႆၼႃႇ ၼႆမႃးတႄႉ ၶဝ်ၵေႃႈၵႂႃႇ ၼႆဝႃႈ လူႇၼေႃႇၵႃႈဝႃႈ ၼႆဝႃႈ ဢၼ်ပိူၼ်ႈၵႂႃႇႁႃၼႆႉၵေႃႈ ပိူၼ်ႈၵေႃႈယွမ်းတၢႆၵႂႃႇၼႃႇ ၼႆဝႃႈ ၵူၼ်းၶၢႆၼၼ်ႉဝႃႈ ၸႃႉႁဵတ်းၵိၼ်ၵၢၼ်ႁၢင်ႈၵၼ်ၼႆႉ ၸႃႉတူၺ်း မိူဝ်ႈပိူၼ်ႈၸႃႉ မၢၼ်ႈၸႃႉၶဝ်ႈမႃးၼႆႉ ၶဝ်ၵႂႃႇ မိူဝ်ႈၼႆႉ ပိူၼ်ႈဝႃႈ ပဵၼ်မၢၼ်ႈၼႆႉ ၶဝ်ၵေႃႈ သီႇလိၼ်းၶႃႈတီႈၼႆႈၼႃႇ ၵူၼ်းဝႃႈၼႆႉ ပဵၼ်တၢင်းပိူၼ်ႈၶတ်းၵႂႃႇ။ မိူၼ်ၼၼ်ၼင်ႇၵဝ်ႇ တႃႇမႄႈၸဝ်ႈႁိူၼ်းၶဝ်ၵေႃႈ ၼႃႈၵၢၼ်တႃငၢၼ်း ဢေႇမၢင်မႃးတႄႉတႄႉလႄႈ တႃႇလႆႈငိုၼ်းၸူၵ်းငိုၼ်းၸၢႆႇ ၼႂ်းၼႃႈႁိူၼ်းၵေႃႈ မီးလွင်ႈယၢပ်ႇၽိုတ်ႇ။ ၵမ်းၵွၼ်ႇမႃး လိၼ်လႄႈႁၢင် လိၼ်မိုၼ်ႇလိၼ်ႁဵင်ၼႆႉ ယၢပ်ႇ ဢမ်ႇယၢပ်ႇ ပေႃးဝႃႈ ၵူၼ်းလႆႈငိုၼ်းလီလီ ႁဵတ်းၵၢၼ်ႁႂ်ႈ ပေႃးလႆႈငိုၼ်းပဵၼ်မိုၼ်ႇပဵၼ်ႁဵင်ၼႆႉ ဢၼ်ပိူၼ်ႈလီၵိၼ်ၸၢင်ႈ ၸၢင်ႈဝၢင်းငိုၼ်းၵွၼ်ႇ ပေႃးၵႂႃႇၸွမ်း 1 ဝၼ်းၼႆႉ 2 ဝၼ်းၼႆႉၵွၼ်ႇၼႆႉ ဝၼ်း 15,000 15,000 ပေႃးယွႆႈ 2 ဝၼ်း ဝၢင်းၵၼ် ပေႃးယွႆႈ 30,000 ယင်းပေႃးလူႇလၢႆ ပေႃးၶႃႈဢေႃႈ ၶိုၼ်းပႆႇမႃးလၢတ်ႈသဵင်ႈ ၵူႈပီတႄႉ ၵူၼ်းၵိၼ်တၢင်းၸွၼ်ႉဝၢင်း ပိူၼ်ႈသၵ်းၶူဝ်း ပိူၼ်ႈၼၼ်ႉၼႆႉ ပဵၼ်ၵၢၼ်ပဵၼ်ငၢၼ်းၼႆႉ ၵူၼ်းၼၼ်ႉၵေႃႈ မီး ဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတႄႇမႃးၵုမ်းၵမ်ၶိုၼ်း မိူဝ်ႈလိူၼ်ဢေႃးၵၢတ်ႉ ပီ 2025 တေႃႇထိုင်ယၢမ်းလဵဝ် ၵူၼ်းဝၢၼ်ႈၸိူဝ်းပႆႇပွၵ်ႈၶိုၼ်းႁိူၼ်းယေးၸိူဝ်းၼႆႉၵေႃႈ တိုၵ်ႉမီးတင်းၼမ်။ လိူဝ်ၼၼ်ႉ ၵူၼ်းမိူင်းၵႆႉၽႃႇၺႃးမၢၵ်ႇမႅင်းၾင်လိၼ်တိၵ်းတိၵ်း။ ၼႂ်းလိူၼ်မေႇ ပီ 2026 ၼႆႉၵူၺ်း ၵူၼ်းၽႃႇၺႃးမၢၵ်ႇမႅင်းသေ မီးလွင်ႈမၢတ်ႇၸဵပ်း ဢမ်ႇယွမ်းသွင်ၵေႃႉယဝ်ႉ။ ယွၼ်ႉၼၼ် တႃႇၼႂ်းပိုၼ်ႉတီႈ တေပဵၼ်ဝဵင်းမူၼ်းၵူၼ်းၵိုၼ်းမိူၼ်ၵဝ်ႇၶိုၼ်းၼၼ်ႉ သိုၵ်းမၢၼ်ႈလႄႈ ၶႃႈႁၢပ်ႇၵၢၼ်ၶဝ် ထုၵ်ႇလီပူၵ်းပွင်ပၼ်ၶိုၼ်း သဵၼ်ႈတႃႈသၢႆတၢင်း ၵၢၼ်ပၢႆးမၢၵ်ႈမီး ပၢႆးပိင်ႇၺႃႇၸိူဝ်းၼႆႉၵူၺ်းဢမ်ႇၵႃး မၢၵ်ႇမႅင်းဢၼ်ၵိုတ်းၶၢင်ႉဝႆႉၸိူဝ်းၼၼ်ႉၵေႃႈ လူဝ်ႇလႆႈၵဵပ်းၽဵဝ်ႈပၼ် ႁႂ်ႈပေႃးထိုင်တီႈၸင်ႇ တေပဵၼ်မႃးလႆႈၼႆ ၽူႈၸွႆႈထႅမ်တူင်ႇဝူင်းၵူၼ်းၶဝ် ဢွၼ်ထတ်းသၢင်ဝႆႉၼင်ႇၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်း ပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈ ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉၶျ် တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။